ၵူၼ်းၸိူဝ်းၸပ်းတၢင်းပဵၼ်ၶႆႈဝတ်းၼၢဝ်ယႂ်ႇ ၼႂ်းမိူင်းထႆးၼႆႉ တေတိူဝ်းပဵၼ်ၼမ်ႁႅင်းမႃးၼႆ လႆႈႁၼ်ႁွင်ႈၵၢၼ်ၾၢႆႇပၢႆးယူႇလီ ၼႂ်းမိူင်းထႆးၶဝ် ပိုၼ်ၽၢဝ်ႇဝႆႉၸိူင်ႉၼင်ႇၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင် မႅပ်ႉရေႇတီႇဢူဝ်ႇႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈ။ ၶႃႈပဵၼ်ဢၢႆႈၾၼ်းၶႃႈ။ မိူဝ်ႈၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလွင်ႈတၢင်းပဵၼ်ၼႂ်းမိူင်းထႆးၼႆၶႃႈၼေႃႈ။ လႆႈႁၼ်ႁွင်ႈၵၢၼ်ၾၢႆႇပၢႆးယူႇလီ ၼႂ်းမိူင်းထႆး လႆႈပိုၼ်ၽၢဝ်ႇဝႆႉဝႃႈ ပီ 2026 ၼႆႉၼႆ ၵူၼ်းၸပ်းတၢင်းပဵၼ်ၶႆႈဝတ်းၼၢဝ်ယႂ်ႇ ဢမ်ႇၼၼ်ၵေႃႈ ၾၢႆႇမၢၼ်ႈႁွင်ႉဝႃႈ တုၵ်ႉၵူၺ်း ဢမ်ႇၼၼ်ၵေႃႈ ၾၢႆႇဢင်းၵိတ်ႉႁွင်ႉဝႃႈ ၾလူး ဢမ်ႇၼၼ်ၵေႃႈ ဢိၼ်ႇၾလူႇဢႅၼ်ႇၸႃႇ ၼၼ်ႉၼႆ တိူဝ်းပဵၼ်ႁႅင်းမႃး ယဝ်ႉၵေႃႈ တေတိူဝ်းပဵၼ်ၼမ်ႁႅင်းလိူဝ်သေ ပီ 2025 ပီၵၢႆပူၼ်ႉမႃးၼႆႉၼႆၶႃႈ။ ၸုမ်းၶၢဝ်ႇၾၢႆႇလူင်ပွင်ၸိုင်ႈထႆး NNT ပိုၼ်ၽၢဝ်ႇဢွၵ်ႇဝႆႉ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 3 လိူၼ်ၼႆႉ ပီ 2026 ၼႆႉဝႃႈ ႁွင်ႈၵၢၼ်ၾၢႆႇပၢႆးယူႇလီမိူင်းထႆး လႆႈတိုၵ်းသူၼ်းၵူၼ်းမိူင်းထႆးလႄႈသင် ၵူၼ်းၸိူဝ်းဢၼ်ယူႇၼႂ်းမိူင်းထႆးၼႆႉလႄႈသင်ၼႆ ႁႂ်ႈႁႄႉၵင်ႈတူဝ်ၼႆၶႃႈၼေႃႈ။ ႁႂ်ႈဢွၼ်ၵၼ်ၵႂႃႇသမ်ႉယႃႈႁႄႉၵင်ႈတၢင်းပဵၼ် ဢမ်ႇၼၼ်ၵေႃႈ ၵႃႇၵႂၢႆႇသေၼၼ်ႉ။ ပိူင်လူင်တႄႉၵေႃႈ ပီႈၼွင်ႉၸိူဝ်းမီးတၢင်းပဵၼ်လႄႈသင် ပီႈၼွင်ႉၸိူဝ်းႁႅင်းၸၢင်ႈၶၢမ်ႇဢူၼ်ႈဢွၼ်ႇၸိူဝ်းၼၼ်ႉလႄႈသင်ၼႆ ႁႂ်ႈဢွၼ်ၵၼ်ၵႂႃႇသမ်ႉယႃႈယႃႁႄႉၵင်ႈၼႆ ဝႃႈၸိူင်ႉၼင်ႇၼႆၶႃႈ။ ၵၢၼ်သမ်ႉယႃႈယႃႁႄႉၵင်ႈၼႆႉၼႆ တေႁဵတ်းႁႂ်ႈၵၢၼ်ၸပ်းတၢင်းပဵၼ်မႅင်းဝၢႆးရတ်ႉ ဢိၼ်ႇၾလူႇဢႅၼ်ႇၸႃႇၼၼ်ႉၼႆ တိူဝ်းယွမ်းလူင်းမႃးၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ သင်ၸိူဝ်ႉဝႃႈၸပ်းၵေႃႈ တေဢမ်ႇပဵၼ်ႁႅင်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁႂ်ႈဢွၼ်ၵၼ်ၵႂႃႇသမ်ႉယႃႈႁႄႉၵင်ႈ ဝႃႈၸိူင်ႉၼင်ႇၼႆၶႃႈ။ ၾၢႆႇႁႄႉၵင်ႈမႅင်းတၢင်းပဵၼ်မိူင်းထႆး လႆႈပိုၼ်ၽၢဝ်ႇဢွၵ်ႇဝႆႉဝႃႈ တႄႇဝၼ်းထီႉ 1 လိူၼ်ထူၼ်ႈ 1 ပီ 2026 တေႃႇပေႃးထိုင်ဝၼ်းထီႉ 9 လိူၼ်ထူၼ်ႈ 3 ပီ 2026 ၼႂ်းၶၢဝ်းတၢင်း 2 လိူၼ်ပၢႆၼႆႉၵူၺ်းၼႆ ၵူၼ်းၸပ်းတၢင်းပဵၼ်ၶႆႈဝတ်းၼၢဝ်ယႂ်ႇ ဢမ်ႇၼၼ်ၵေႃႈ ၼၢဝ်တုၵ်ႉၵူၺ်း ဢမ်ႇၼၼ်ၵေႃႈ ဢိၼ်ႇၾလူႇဢႅၼ်ႇၸႃႇ ၾလူးၼႆႉၼၼ်ႉၶႃႈၼေႃႈ။ ၵူၼ်းၸပ်းတၢင်းပဵၼ်ၼႂ်းမိူင်းထႆး မီးၵႂႃႇ 137,276 ၵေႃႉယဝ်ႉၼႆၶႃႈၼေႃႈ။ ၵူၼ်းၸိူဝ်းဢၼ်ၸပ်းၼမ်တီႈသုတ်းတႄႉၵေႃႈၼႆ ပဵၼ်လုၵ်ႈဢွၼ်ႇ ဢႃႇယုၼႂ်းၵႄႈ 5 ၶူပ်ႇထိုင် 9 ၶူပ်ႇၼႆၶႃႈၼေႃႈ။ ဢၼ်ၼႆႉၼႆ ၸပ်းၼမ်လိူဝ်သေပိူၼ်ႈသုတ်းၼႆၶႃႈဝႃႈ။ ယဝ်ႉၵေႃႈၼႆ ဢၼ်ၸပ်းၼမ်တီႈသုတ်း ဢၼ်တၢမ်းမႃးၼႆႉသမ်ႉ ပဵၼ်လုၵ်ႈဢွၼ်ႇ 4 ၶူပ်ႇလူင်းတႂ်ႈၼႆၶႃႈၼေႃႈ။ လိူဝ်သေၼၼ်ႉယဝ်ႉ ဢၼ်တၢမ်းမႃးထႅင်ႈတႄႉၵေႃႈၼႆ ပဵၼ်လုၵ်ႈဢွၼ်ႇၼႂ်းၵႄႈ 10 ၶူပ်ႇတေႃႇထိုင် 14 ၶူပ်ႇၼႆ လႆႈႁၼ်ၶၢဝ်ႇဢွၵ်ႇဝႆႉၸိူင်ႉၼင်ႇၼႆၶႃႈ။ ၼႃႈတီႈဢၼ်မီးၵူၼ်းၸပ်းၼမ်လိူဝ်သေပိူၼ်ႈတီႈသုတ်း ၼႂ်းမိူင်းထႆးၼႆႉတႄႉၵေႃႈၼႆ ပဵၼ်တၢင်းမိူင်းၽယဝ်း မိူင်းၽိသၼုလူၵ်ႈ မိူင်းၵဵင်းမႂ်ႇ လႄႈ မိူင်းလမ်းပုၼ်း ၸိူဝ်းၼႆႉၼႆ ပဵၼ်ၼႃႈတီႈဢၼ်ၸပ်းၼမ်လိူဝ်သေပိူၼ်ႈတီႈသုတ်း။ လိူဝ်သေၼၼ်ႉယဝ်ႉၼႆ တီႈဢၼ်ၸပ်းၼမ်တီႈသုတ်းတႄႉၵေႃႈၼႆ ပဵၼ်တီႈဢၼ်ၵူၼ်းလႆႈၸူႉတုမ်ၵၼ်ၼမ် မိူၼ်ၸိူင်ႉၼင်ႇ ႁူင်းႁဵၼ်းၸိူဝ်းၼႆႉၼႆ ၸပ်းၼမ်တီႈသုတ်းယဝ်ႉၼႆၶႃႈ။ ၼႂ်းၵူၼ်းၸိူဝ်းၸပ်းတၢင်းပဵၼ်ၶႆႈဝတ်းၼၢဝ်ယႂ်ႇ ဢမ်ႇၼၼ်ၵေႃႈ ၼၢဝ်တုၵ်ႉၵူၺ်း ဢမ်ႇၼၼ်ၵေႃႈ ၾလူးၼႆႉၼႆၸိုင်ၼႆ ၵူၼ်းၸိူဝ်းဢၼ်လူႉသဵင်ႈတၢႆၼမ်လိူဝ်သေပိူၼ်ႈတီႈသုတ်းတႄႉၵေႃႈ ပဵၼ်ၵူၼ်းၸိူဝ်းဢႃႇယုယႂ်ႇလိူဝ်သေ 60 ၶူပ်ႇၸိူဝ်းၼႆႉလႄႈသင် လိူဝ်သေၼၼ်ႉယဝ်ႉၼႆ ပဵၼ်ၵူၼ်းၸိူဝ်းဢၼ်မီးတၢင်းပဵၼ်ၸပ်းတူဝ် မိူၼ်ၸိူင်ႉၼင်ႇ တၢင်းပဵၼ်ပွတ်ႇၸိူဝ်းၼႆႉလႄႈသင် တၢင်းပဵၼ်ၵဵဝ်ႇၵပ်းမၢၵ်ႇႁူဝ်ၸႂ်ၸိူဝ်းၼႆႉလႄႈသင် ယဝ်ႉၵေႃႈ ၵူၼ်းၸိူဝ်းဢမ်ႇမီးႁႅင်းၸၢင်ႈၶၢမ်ႇတူဝ်ၶိင်းၵႅၼ်ႇၶႅင်ၸိူဝ်းၼၼ်ႉ လႆႈလူႉသဵင်ႈတၢႆၼမ်လိူဝ်သေပိူၼ်ႈတီႈသုတ်းယဝ်ႉၼႆၶႃႈ။ ႁဝ်းၶႃႈမႃးတူၺ်းၼႂ်းပီၵၢႆ ပီ 2025 ၼႆႉၼႆၸိုင်ၼႆ ၵူၼ်းၸပ်းတၢင်းပဵၼ်ၶႆႈဝတ်းၼၢဝ်ယႂ်ႇ ဢမ်ႇၼၼ်ၵေႃႈ ၾလူး ဢမ်ႇၼၼ်ၵေႃႈ တုၵ်ႉၵူၺ်းၼႆႉၼၼ်ႉၶႃႈၼေႃႈ။ မိူဝ်ႈပီၵၢႆၼႆႉၼႆ လႆႈမီးၵႂႃႇ 1,194,342 ၵေႃႉၵူၺ်းၼႆၶႃႈၼေႃႈ။ ၼႂ်းၼၼ်ႉသမ်ႉၼႆ ဢၼ်လူႉတၢႆၵႂႃႇၼႆႉၼႆ မီး 129 ၵေႃႉၵူၺ်းၼႆၶႃႈၼေႃႈ။ ပေႃးမႃးၼိုင်ႈတူၺ်းတင်းပီၼႆႉၸိုင်ၼႆ ပီၼႆႉၼႆႉၼႆ ၸွမ်းလူၺ်ႈၶေႃႈမုၼ်းဢၼ်ပိုၼ်ၽၢဝ်ႇဝႆႉၼႆၸိုင်ၼႆ ၵူၼ်းၸပ်းတၢင်းပဵၼ်ၶႆႈဝတ်းၼၢဝ်ယႂ်ႇ ဢၼ်ပဵၼ်ၼၢဝ်တုၵ်ႉၵူၺ်း ဢမ်ႇၼၼ်ၵေႃႈ ၾလူးၼႆႉၼၼ်ႉၶႃႈၼေႃႈ။ ၵူၼ်းၸပ်းတၢင်းပဵၼ်ၼႆႉ ပီၼႆႉ ၼႂ်းၶၢဝ်းတၢင်း 2 လိူၼ်ပၢႆၼႆႉၵူၺ်းၼႆ မီးၵႂႃႇ 137,276 ၵေႃႉယဝ်ႉၼႆၶႃႈၼေႃႈ။ ပီၼႆႉၵေႃႈ ပိူဝ်ႈဝႃႈ ၵူၼ်းဢွၵ်ႇၶၢဝ်းတၢင်းတိူဝ်းၼမ်လႄႈသင် လိူဝ်သေၼၼ်ႉယဝ်ႉၼႆ ၵၢၼ်ဢၼ်လႆႈမႃးၸူႉတုမ်ၵၼ်ၸိူဝ်းၼႆႉ မၼ်းၼမ်ႁႅင်းၵေႃႈပႃးၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၵူၼ်းၸပ်းၵေႃႈၼမ်ႁႅင်းမႃးၼႆ ဝႃႈၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၽူႈမီးပုၼ်ႈၽွၼ်းၾၢႆႇပၢႆးယူႇလီၼႂ်းမိူင်းထႆး လႆႈတိုၵ်းသူၼ်းၵူၼ်းဢၼ်ယူႇၼႂ်းမိူင်းထႆးၼႆႉ ႁႂ်ႈဝႄႈၵၢၼ်ၸူႉတုမ်ၵူၼ်းၼမ် ႁႂ်ႈဝႄႈၵၢၼ်ၵႂႃႇၸူးတီႈဢွင်ႈတီႈၵူၼ်းၼမ်ၼႆၶႃႈ။ လိူဝ်သေၼၼ်ႉၵေႃႈၼႆ ႁႂ်ႈႁႄႉၵင်ႈတၢင်းပဵၼ် ႁႂ်ႈၵႆႉၵႆႉသုၵ်ႈလၢင်ႉမိုဝ်းလႄႈသင်ၼႆ တေၵႂႃႇတၢင်းလႂ်ၵေႃႈယဝ်ႉ ႁႂ်ႈသႂ်ႇၽႃႈတူမ်းသူပ်း ဢၼ်ပဵၼ်မၢတ်ႉၼၼ်ႉလႄႈသင် ယဝ်ႉၵေႃႈ ႁႂ်ႈဢွၼ်ၵၼ်ၵႂႃႇသမ်ႉယႃႈႁႄႉၵင်ႈၼႆၶႃႈဢေႃႈ။ လိူဝ်သေၼၼ်ႉယဝ်ႉၼႆ သင်ၸိူဝ်ႉဝႃႈ မီးၽၢင်ႁၢင်ႈတၢင်းပဵၼ် မိူၼ်ၸိူင်ႉၼင်ႇဝႃႈ လူမ်းၼၢဝ်သုင်ၸိူဝ်းၼႆႉလႄႈသင် ၵႆႉၵႆႉဢႆၸိူဝ်းၼႆႉလႄႈသင် ၶေႃးၸဵပ်းၸိူဝ်းၼႆႉလႄႈသင် ယဝ်ႉၵေႃႈ ပဵၼ်ဝတ်းပဵၼ်ဢၢၼ် ၶီႈမုၵ်ႈလႆၸိူဝ်းၼႆႉလႄႈသင်ၼႆ ႁႂ်ႈယူႇတီႈႁိူၼ်းၼႆၶႃႈဢေႃႈ။ ယႃႇပေႁႂ်ႈမႅင်းတၢင်းပဵၼ် ပေႃးတေလႆႈၵႂႃႇၸပ်းပိူၼ်ႈၼၼ်ႉၶႃႈၼေႃႈ။ လိူဝ်သေၼၼ်ႉယဝ်ႉၼႆ သင်ၸိူဝ်ႉဝႃႈပဵၼ်ႁႅင်း သင်ၸိူဝ်ႉဝႃႈဢမ်ႇႁၢႆၸိုင်ၼႆ ႁႂ်ႈၵႂႃႇၸူးမေႃယႃသေ ၵႂႃႇယူတ်းယႃၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းလႆႈထွမ်ႇငိၼ်းၶၢဝ်ႇငၢဝ်းႁူဝ်ၼႆႉ ဢွၼ်ၵၼ်ပိုၼ်ၽႄႈၶေႃႈမုၼ်းၼႆႉၸူးၵၼ်သေၵမ်း။ လိူဝ်သေၼၼ်ႉယဝ်ႉၼႆ ဢွၼ်ၵၼ်ႁႄႉၵင်ႈတူဝ်ၸဝ်ႈၵဝ်ႇ သေၵမ်းၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၶႂ်ႈႁူႉတၼ်းၶၢဝ်ႇငၢဝ်းၶိုတ်းတၼ်း ၵဵဝ်ႇၵပ်းပီႈၼွင်ႉႁႅင်းၵၢၼ်ႁဝ်းၶႃႈ ၼႂ်းမိူင်းထႆးၼႆႉၸိုင်ၼႆ ပီႈၼွင်ႉၶႃႈ ၶႅၼ်းတေႃႈ ၾေႃးလူဝ်းပၼ် ၽဵတ်ႉႁဝ်းၶႃႈသေၵမ်း၊ ၶႅၼ်းတေႃႈ တိတ်းတၢမ်းပၼ် ၽဵတ်ႉႁဝ်းၶႃႈသေၵမ်းၼႆၶႃႈၼေႃႈ။ တႃႇႁႂ်ႈပီႈၼွင်ႉႁႅင်းၵၢၼ်ႁဝ်းၶႃႈ ပေႃးတေလႆႈႁူႉၶၢဝ်ႇငၢဝ်းၶိုတ်းတၼ်း လွင်ႈဝတ်းလွင်ႈဝႂ် ၼႂ်းမိူင်းထႆး ၶၢဝ်ႇငၢဝ်းဢၼ်ၵဵဝ်ႇတင်းႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉၼႆၸိုင်ၼႆ ၶႅၼ်းတေႃႈ ၸွႆႈပိုၼ်ၽႄႈ ၸွႆႈလၢႆႉ ၸွႆႈသျႄးပၼ် ဝီႇတီႇဢူဝ်ႇၼႆႉသေၵမ်းၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင် မႅပ်ႉရေႇတီႇဢူဝ်ႇႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈ။ ႁဝ်းၶႃႈ ၵွႆႈၶိုၼ်းႁူပ်ႉထူပ်းၵၼ်ထႅင်ႈ ၼႂ်းငဝ်းႁၢင်ႈသဵင်ဢၼ်တေမႃးၼႆၶႃႈ။ မႂ်ႇသုင်ၶႃႈ။